ၽွင်းမိူဝ်ႈပီႈၼွင်ႉႁဝ်းၶဝ် ၸႂ်တူၵ်းသေ ၶႂ်ႈယွမ်းသုမ်းပႅတ်ႈၼၼ်ႉ ဢမ်ႇမီးႁႅင်းလုၵ်ႉၼၼ်ႉ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် မႃးထွမ်ႇတူၺ်း ၶလိပ်ႉဝီႇတီႇဢူဝ်ႇႁူဝ်ၼႆႉသေၵမ်းၼိုင်ႈၵွၼ်ႇၶႃႈ။ မိူဝ်ႈၼႆႉ ဝၼ်းထီႉ 7 6 လိူၼ် ပီ 2026 ယူႇတီႈၽူႈၶူၼ်ႉၶႂႃႉ ၽၢႆႇပၢႆးသၢႆႈၶဝ် လႆႈဢွၵ်ႇမႃးလၢတ်ႈၼႄဝႃႈ ၼႂ်းတူဝ်ၵူၼ်းႁဝ်းၼႆႉ မီးမဵဝ်းဢၼ်ၼိုင်ႈ ဢၼ်မီးဢသၢၵ်ႈသၢႆၸႂ် လဵၵ်ႉလဵၵ်ႉဢွၼ်ႇ မီးယူႇမဵဝ်းၼိုင်ႈ မၼ်းမီးၸိုဝ်ႈဝႃႈ ပရူဝ်ႇတိၼ်ႇၶႆႇၼေႇသိၼ်ႇ ဢၼ်ၵူမ်ႈၼႃႈသေ ဢမ်ႇႁူႉၸၵ်းလွင်ႈႁိူဝ်ႉဢူၼ်ႈ ၶတ်းၸႂ်သူင်ႇပၼ်လွင်ႈသိူဝ်းၸႂ်တူဝ်ႁဝ်း ယူႇၵူႈဝၼ်းဝၼ်း ဝႃႈၼႆ။ ၽွင်းယၢမ်းမိူဝ်ႈလဵဝ် လွင်ႈတၢင်းဢၼ်ၼႆႉၵေႃႈ ယဵၼ်းပဵၼ်လွင်ႈၸိုၼ်ႈသႂ် ထိုင်တီႈဢဝ်ၵူၼ်းႁဝ်းၵမ်ႈၽွင်ႈ ၼမ်ႉတႃတူၵ်းယွၼ်ႉမၼ်း ယွၼ်ႉဝႃႈ မၼ်းၶတ်းၸႂ်ၵူႈလၢႆးတၢင်း ၼင်ႇႁိုဝ်ႁႂ်ႈၵူၼ်းႁဝ်း ၵူၼ်းၵေႃႉဢၼ်မီးတၢင်းၶီတၢင်းၼႅင်ၼၼ်ႉ ၼင်ႇႁိုဝ်ပေႃးတေႁဵတ်းႁႂ်ႈမီးတၢင်းသိူဝ်းၸႂ်ၶိုၼ်းၼၼ်ႉ မၼ်းၶတ်းၸႂ်ႁဵတ်းၵူႈလၢႆးလၢႆး။ ပေႃးလၢတ်ႈတီႈငၢႆႈငၢႆႈ တီႈပွတ်းပွတ်းၸိုင် မၼ်းႁဵတ်းၵၢၼ်မိူၼ်ၵူၼ်းသူင်ႇၶွင်ၵေႃႉၼိုင်ႈယူႇယဝ်ႉ။ ၼႃႈတီႈၶွင်မၼ်းၵေႃႈ တေႃႉသူင်ႇသၢၼ်ဢႃႇႁႃႇရ ႁႂ်ႈပေႃးထိုင်သႄႇလ်ၵူႈဢၼ် ၼႂ်းတူဝ်ၵူၼ်းႁဝ်းလႄႈ သႄႇလ်ၸိူဝ်းၼႆႉၵေႃႈ မိူၼ်ပဵၼ်သဵၼ်ႈတၢင်း လူတ်ႉႁႅင်းၾႆးသုင် သၢႆလဵၵ်ႉလဵၵ်ႉဢွၼ်ႇ ဢၼ်မီးၼႂ်းတူဝ်ၵူၼ်းႁဝ်းၼၼ်ႉၼႆယဝ်ႉ။ လွင်ႈလီဢၢမ်းလူင် ပရူဝ်ႇတိၼ်ႇၶႆႇၼေႇသိၼ်ႇ ဢၼ်ၼႆႉတႄႉၵေႃႈ ယွၼ်ႉဝႃႈ မၼ်းမီးႁၢင်ႈၽၢင် ၶႂ်ႈငၢႆးတူဝ်ၵူၼ်းႁဝ်းဝႆႉ ပွတ်းတႂ်ႈတူဝ်ၵေႃႈ တေၽႄဢွၵ်ႇသွင်ၽၢႆႇ မိူၼ်ၼင်ႇတိၼ်ၵူၼ်းလႄႈ ပွတ်းၼိူဝ်ၵေႃႈ တေႁဵတ်းၼႃႈတီႈ မိူၼ်ၶႅၼ်မိူၼ်မိုဝ်းလႄႈ ၸွႆႈမႅၵ်ႇထူင်သၢၼ် ပသၢတ်ႇမူၼ်းမူၼ်း ဢၼ်မီးၼမ်ႉၼၵ်းလိူဝ်တူဝ်မၼ်းလၢႆပုၼ်ႈၼၼ်ႉ ၵမ်းလဵဝ်ဝႃႈၼႆ။ ဢၼ်မၼ်းလႆႈမႅၵ်ႇယူႇၼၼ်ႉ တေမီးသၢၼ်တူဝ်ၼိုင်ႈ ဢၼ်တေသူင်ႇႁွတ်ႈထိုင်ဢွၵ်းဢေႃ ၵူၼ်းဢၼ်မီးတၢင်းၶီတၢင်းမွင် ၼင်ႇႁိုဝ်ၵူၼ်းဢၼ်မီးတၢင်းၶီတၢင်းမွင် သမ်ႉပေႃးတေမီးတၢင်းသိူဝ်းၼၼ်ႉ မၼ်းၶတ်းၸႂ်ႁဵတ်းၵူႈလၢႆးတၢင်းဝႃႈၼႆ။ သင်ဝႃႈမၼ်းတေယၢင်ႈပွတ်းပွတ်းၵူၺ်းဝႃႈၼႆသေတႃႉၵေႃႈ မၼ်းၶတ်းၸႂ် 1 မိၼိတ်ႉၼၼ်ႉ ၼၼ်ႉ 1 ၼႃးထီးၼၼ်ႉ မၼ်းယၢင်ႈလႆႈထိုင်ယၢင်ႈမၼ်း 100 ယၢင်ႈၶွင်မၼ်း ၼင်ႇႁိုဝ်ပေႃးတေႁွတ်ႈပဝ်ႉမၢႆၶွင်မၼ်းၼၼ်ႉၼႆယဝ်ႉ။ ယွၼ်ႉၼၼ် ၽွင်းမိူဝ်ႈဝူၼ်ႉဝႃႈ တူဝ်ၸဝ်ႈၵဝ်ႇ ၽွင်းမိူဝ်ႈၸဝ်ႈၵဝ်ႇ ၸႂ်တူၵ်းဢူၵ်းႁၵ်း ဢမ်ႇမီးႁႅင်းတေႃႇသူႈယူႇၼၼ်ႉ ၶႂ်ႈႁႂ်ႈဝူၼ်ႉထိုင်ဝႃႈ မီးသႄႇလ်လၢႆလၢႆလၢၼ်ႉတူဝ် ဢၼ်မီးၼႂ်းတူဝ်ၵူၼ်းႁဝ်း တင်းၼမ်တင်းလၢႆ ဢၼ်ၶတ်းၸႂ်ႁဵတ်းသၢင်ႈပၼ်ႁႂ်ႈတူဝ်ၵူၼ်းႁဝ်း သမ်ႉပေႃးတေမီးတၢင်းသိူဝ်း မိူၼ်ၵူႈဝၼ်းဝၼ်း မိူၼ်ၵဝ်ႇၼၼ်ႉ မၼ်းၶတ်းၸႂ်ႁဵတ်းၵူႈလၢႆးတၢင်းၼႆယဝ်ႉ။ ဢၼ်ၼႆႉ ပေႃးလၢတ်ႈတီႈၵႅပ်ႈၵႅပ်ႈ တီႈပွတ်းပွတ်းမၼ်းၼႆႉၶႃႈၼေႃႈ မၼ်းတေမီးသႄႇလ်လၢႆလၢၼ်ႉတူဝ်ၶႃႈၼေႃႈ။ ပရူဝ်ႇတိၼ်ႇၶႆႇၼေႇသိၼ်ႇၼႆႉ မၼ်းတေတေႃႉသူင်ႇသႄႇလ်ၸိူဝ်းၼႆႉ ၶိုၼ်ႈၵႂႃႇသူင်ႇပၼ်တီႈဢွၵ်းဢေႃႁဝ်း ၼင်ႇႁဝ်းပေႃးတေမီးတၢင်းသိူဝ်းၼၼ်ႉၶႃႈၼေႃႈ။ ၽွင်းမိူဝ်ႈႁဝ်းၶႃႈ ၸႂ်တူၵ်းဢူၵ်းႁၵ်း ဢမ်ႇၶႂ်ႈမီးႁႅင်းတေႃႇသူႈၼၼ်ႉၼႆ သႄႇလ်ၸိူဝ်းၼႆႉလႄႈ ပရူဝ်ႇတိၼ်ႇၶႆႇၼေႇသိၼ်ႇ ဢၼ်ၸိူဝ်းမႅင်းၸိူဝ်းၼႆႉၶႃႈၼေႃႈ မၼ်းတေၶတ်းၸႂ်ႁဵတ်းၵၢၼ်ပၼ်ႁဝ်းၼႆၶႃႈၼေႃႈ။ ၵႂၢမ်းသိုဝ်ႈသိုဝ်ႈမၼ်းၶႃႈၼႃႇ လႄႈ ၵႂၢမ်းသိုဝ်ႈသိုဝ်ႈမၼ်းတႄႉၵေႃႈ ပေႃးလၢတ်ႈတီႈၵႅပ်ႈၵႅပ်ႈ တီႈပွတ်းပွတ်းတႄႉၵေႃႈ ၽွင်းမိူဝ်ႈႁဝ်းၶႃႈ ၶီငဝ်မွင်ၸႂ် ၸႂ်တူၵ်းဢူၵ်းႁၵ်းယူႇၼၼ်ႉၼႆ ယႃႇပေၸႂ်လဵၵ်ႉၶေႃးၶူမ် ဢမ်ႇမီးႁဝ်းၵေႃႉလဵဝ် တိုၵ်ႉမီးၸိူဝ်းမႅင်းထႅင်ႈလၢႆလၢႆလၢၼ်ႉတူဝ် ၼႂ်းတူဝ်ၵူၼ်းႁဝ်းၼၼ်ႉ တိုၵ်ႉၶတ်းၸႂ်ၸွႆႈႁဝ်းၵူႈလၢႆးတၢင်းဝႆႉယူႇၼၼ်ႉၶႃႈၼေႃႈ။ ဢၼ်ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ႁေႃးတြႃးမႃးဝႃႈ ႁႂ်ႈၽႄမႅတ်ႉတႃႇသူင်ႇပၼ် တီႈတူဝ်ၵူၼ်းႁဝ်း တီႈတူဝ်ၸဝ်ႈၵဝ်ႇပႃးၼႆ မၼ်းၸင်ႇဝႃႈ တူဝ်ၵဝ်ၶႃႈလႆႈၶၢမ်ႈဝၼ်းၼႂ် ႁႂ်ႈသိူဝ်းသႃႇ ၽေးၶဵၼ်ၸၢင်ႉလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ၸိူဝ်းၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈမွၵ်ႇၼႄဝႃႈ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ တွၼ်ႈသေမၼ်းလၢတ်ႈဢွၵ်ႇၼၼ်ႉၶႃႈၼေႃႈ ဝႃႈၼႂ်းတူဝ်ၵူၼ်းၶိင်းၵူၼ်းႁဝ်းၼႆႉၼႆႉ မီးၸိူဝ်းမူင်ႈမႅင်းထႅင်ႈတင်းၼမ်တင်းလၢႆၼႆႉ ႁဝ်းၶႃႈၵေႃႈလူဝ်ႇၽႄမႅင်ႇပႃးမႅတ်ႉတႃႇတူဝ်ၸဝ်ႈၵဝ်ႇပႃး ၼၼ်ႉၶႃႈၼႃႇ။ တႄႉၵေႃႈ ပီႈပီႈၼွင်ႉၼွင်ႉတႄႉၵေႃႈ လႆႈသေၶဝ် ငိၼ်းၶဝ်ၼႆႉ ႁၼ်ၶဝ်ၼႆႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ယႃႇလိုမ်းပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၶွင်ၼႆႉလႄႈၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈဢၢင်ႈဢိင်မႃးတီႈၶွင်ႇၶၢဝ်ႇ ပရၢႆႉထီႇဝီႇၶဝ် ဢွၵ်ႇဝႆႉၼင်ႇၼႆၶႃႈၼေႃႈ။ ၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။